ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်ထွမ်ႇဢဝ် တြႃးၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃႉႁဝ်းၶႃႈဝႆႉ ဢၼ်မီးဝႆႉၵႃႈၼႂ်း ၵျၢမ်းၸွမ်မၢတ်ႈထႄႇ မၢႆ 5 ၼၼ်ႉဝႃႈ ႁဝ်းၶႃႈ ၸိူဝ်းဢၼ်ပဵၼ်ၵူၼ်းၼႆႉ တေလႆႈပဵၼ်ၵူၼ်းၵေႃႉဢၼ် မီးၸႂ်သၽေႃး ဢၼ်ယိူၼ်ႉၶၢမ်ႇ ၸႂ်ယိုၼ်းၸႂ်ယၢဝ်း ၸႂ်ဢၼ်မေႃပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈ တၢင်းၽိတ်းပိူၼ်ႈတၢင်ႇၵေႃႉ ဢၼ်ဝႃႈၼၼ်ႉၶႃႈဢေႃႈ။ ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉဝႆႉဝႃႈ ၵူၼ်းဢၼ်ဝႃႈၼၼ်ႉ မီးၸႂ်ဢၼ်မေႃတွပ်ႇသူၺ်ႇၵၼ် မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ၊ မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ ဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ပေႃးပိူၼ်ႈဢဝ်မၢၵ်ႇတႃႁဝ်းၶႃႈ မွတ်ႇၶွၼ်ႈၼိုင်ႈဝႃႈၼႆ ႁဝ်းၶႃႈၼႆႉၵေႃႈ ၶိုၼ်းဢဝ်မၢၵ်ႇတႃပိူၼ်ႈ မွတ်ႇၶိုၼ်းၶွၼ်ႈၼိုင်ႈ။ ပိူၼ်ႈဢဝ်ၶဵဝ်ႈႁဝ်းၶႃႈ ႁၵ်းသိၵ်ႉၼိုင်ႈဝႃႈၼႆၵေႃႈ ႁဝ်းၶႃႈၶိုၼ်းႁဵတ်းတေႃႇပိူၼ်ႈ ႁႂ်ႈၶဵဝ်ႈပိူၼ်ႈႁၵ်းသိၵ်ႉၼိုင်ႈ။ ပိူၼ်ႈႁဵတ်းတေႃႇႁဝ်း ႁဝ်းႁဵတ်းတေႃႇပိူၼ်ႈ၊ ပိူၼ်ႈဢမ်ႇလီတေႃႇႁဝ်း ႁဝ်းဢမ်ႇလီတေႃႇပိူၼ်ႈ၊ ပိူၼ်ႈလၵ်ႉႁဝ်း ႁဝ်းလၵ်ႉပိူၼ်ႈ၊ ပိူၼ်ႈႁႅမ်ႁဝ်း ႁဝ်းႁႅမ်ပိူၼ်ႈ။ ၼႆႉပဵၼ်လွင်ႈတၢင်းဢၼ်တွပ်ႇသူၺ်ႇပိူၼ်ႈၶႃႈယဝ်ႉဢေႃႈ။ လွင်ႈတၢင်းဢၼ်တွပ်ႇသူၺ်ႇၵၼ် ဢၼ်ဝႃႈၼၼ်ႉၸိုင် ဢမ်ႇသုတ်းဢမ်ႇဝၢႆးလႆႈၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းဢၼ်ယိူၼ်ႉၶၢမ်ႇ ဢမ်ႇမီးတၢင်းဢၼ်ပွႆႇလွတ်ႈပၼ် ဢပျတ်ႈတၢင်းၽိတ်းၵၼ်လႄႈ ၵေႃႉၼိုင်ႈလႄႈၵေႃႉၼိုင်ႈ ပေႃးၽိတ်းတေႃႇၵၼ်ယဝ်ႉဝႃႈၼႆၸိုင် မီးတၢင်းဢၼ်ၶႆႈၸႂ်ၸိၵ်းၵူး ၵျၢမ်ႇပွင် တေလႆႈႁဵတ်းတၢင်းဢၼ်တွပ်ႇသူၺ်ႇၵၼ်ယူႇဢေႃႈ။ ၵွပ်ႈပိူဝ်ႈဝႃႈ ဢမ်ႇမီးတၢင်းဢၼ်ယိူၼ်ႉၶၢမ်ႇၵၼ် ဢမ်ႇမီးတၢင်းဢၼ်ပွႆႇလွတ်ႈတၢင်းၽိတ်းၵၼ်လႄႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ လႆႈၽိတ်းတေႃႇၵၼ် လႆႈပဵၼ်ရၢၼ်ႇသူႇၵၼ် ဢမ်ႇၶဝ်ႈဢမ်ႇဢွၵ်ႇၵၼ် ဢမ်ႇလၢတ်ႈတေႃႇၵၼ် ၽိတ်းၵၼ် မေႃးၵၼ် ပွၵ်ႉၵၼ် ထုပ်ႉၵၼ် ပဵၼ်သိုၵ်းပဵၼ်သိူဝ်ယူႇ တေႃႇမိူဝ်ႈလဵဝ်ၼႆႉယူႇၶႃႈယဝ်ႉဢေႃႈ။ ၵူၺ်းၵႃႈ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉဝႆႉဝႃႈ ယႃႇပေမီးတၢင်းဢၼ်တွပ်ႇသူၺ်ႇပိူၼ်ႈ။ ပိၵ်ႉသမ်ႉဝႃႈ ပိူၼ်ႈတူပ်းၵႅမ်ႈႁဝ်းၶႃႈ ၽၢၵ်ႇၼိုင်ႈၼႆၵေႃႈ ဝၢႆႇပၼ်ၵႅမ်ႈႁဝ်း ၽၢၵ်ႇၼိုင်ႈလူးၵွၼ်ႇလႄႈ။ ပေႃးပိူၼ်ႈႁဵတ်းဢၼ်ဢမ်ႇလီဢမ်ႇငၢမ်းတေႃႇႁဝ်း ပိူၼ်ႈႁိမ်ဢဝ်သိူဝ်ႈႁဝ်းဝႃႈၼႆၸိုင် ယင်းပၼ်ၽႃႈမႆႈႁဝ်းၵႂႃႇလူးၵွၼ်ႇလႄႈ။ ပေႃးပိူၼ်ႈႁဵတ်းဢထမ်ႇမ ပိူၼ်ႈပႄႉၼႅင်ႇႁဝ်း ပိူၼ်ႈပႄႉၵိၼ်ႁဝ်း ႁႂ်ႈႁဝ်းၵႂႃႇၸွမ်းမၼ်းလၵ်းၼိုင်ႈဝႃႈၼႆၸိုင် ၸွမ်းမၼ်းၵႂႃႇထႅင်ႈ 2 လၵ်းလူးၵွၼ်ႇလႄႈ။ တီႈၵေႃႉဢၼ်ယွၼ်းၼၼ်ႉၵေႃႈ ပၼ်လႄႈ။ ၵေႃႉဢၼ်ဢမ်ႇမီးလႄႈ ၶႂ်ႈၵူႈၶႂ်ႈယိမ်ၼၼ်ႉၵေႃႈ ယႃႇပေပိုၼ်ႉ ယႃႇပေပေႇ ယႃႇပေပႅတ်ႈ ဝႃႈၼႆၶႃႈဝႃႈဢေႃႈ။ တူၺ်းလူပီႈၼွင်ႉၶဝ် ထမ်းတြႃးၽြႃးၸဝ်ႈယေႇသု ဢၼ်သင်ႇသွၼ်သုင်းမႃႉႁဝ်းၶႃႈၼႆႉ ပဵၼ်ဢၼ်မျၢတ်ႈၵႃႈႁိုဝ်ၶႃႈၼေႃႈ။ မၼ်းၸဝ်ႈၶႂ်ႈဝႃႈ ႁဝ်းၶႃႈလူဝ်ႇယိူၼ်ႉ ပိူၼ်ႈႁဵတ်းဢၼ်ဢမ်ႇလီတေႃႇႁဝ်း ႁဝ်းယိူၼ်ႉ ႁဝ်းၶၢမ်ႇ။ ပိူၼ်ႈတူပ်းၵႅမ်ႈႁဝ်းၽၢၵ်ႇၼိုင်ႈၼႆၵေႃႈ ယႃႇပေၶိုၼ်းတူပ်းၵႅမ်ႈပိူၼ်ႈ၊ ဝၢႆႇပၼ်ၵႅမ်ႈႁဝ်းထႅင်ႈၽၢၵ်ႇၼိုင်ႈလူးၵွၼ်ႇလႄႈ ဝႃႈၼႆၶႃႈဝႃႈ။ ၸွင်ႇတေပဵၼ်လႆႈ။ ပေႃးပိူၼ်ႈတူပ်းၵႅမ်ႈႁဝ်း ႁဝ်းတေလႆႈဝၢႆႇပၼ်ၶိုၼ်းၽၢၵ်ႇၼိုင်ႈလူးၵွၼ်ႇၶႃႈဝႃႈ။ ပေႃးဝၢႆႇပၼ်တေပဵၼ်ႁိုဝ်၊ ၸွင်ႇပိူၼ်ႈတေႁႅမ်ထႅင်ႈၽၢၵ်ႇၼိုင်ႈႁိုဝ်။ ပေႃးပိူၼ်ႈႁဵတ်းဢၼ်ဢမ်ႇလီတေႃႇႁဝ်း ပိူၼ်ႈႁိမ်ဢဝ်သိူဝ်ႈႁဝ်းၵႂႃႇဝႃႈၼႆ ႁဝ်းၶႃႈၼႆၵေႃႈ ဢမ်ႇၶိုၼ်းႁိမ်ဢဝ်သိူဝ်ႈပိူၼ်ႈ ယင်းပၼ်ၽႃႈမႆႈၵႂႃႇဝႃႈၼႆ ၵေႃႈၼၼ်ႉတေပဵၼ်ၸိူင်ႉႁိုဝ်။ လွင်ႈတၢင်းဢၼ်ယိူၼ်ႉၶၢမ်ႇ လွင်ႈတၢင်းဢၼ်ဢမ်ႇတွပ်ႇသူၺ်ႇပိူၼ်ႈ ပဵၼ်တၢင်းဢၼ်ယၢပ်ႇၸႂ်တႄႉၼေႃႈ။ ၸွင်ႇတေႁဵတ်းလႆႈၶႃႈႁိုဝ်။ ၸဝ်ႈယေႇသုယင်းဝႃႈ ယႃႇပေၸင်းရၢၼ်ႇသူႇႁဝ်းၶႃႈဝႃႈ။ ႁဝ်းၶႃႈယင်းတေလႆႈႁၵ်ႉဢဵတ်းလူရၢၼ်ႇသူႇႁဝ်း၊ ႁဝ်းၶႃႈတေလႆႈသူးတွင်းပုၼ်ႈၶဝ် ၸိူဝ်းဢၼ်ယႃႉႁဝ်းၵဝ်းႁဝ်းၶႃႈၸိူဝ်းၼၼ်ႉ ဝႃႈၼႆၶႃႈဝႃႈဢေႃႈ။ ၵေႃႉဢၼ်ဢမ်ႇမီးၸႂ်ဢၼ်ၸင်းပိူၼ်ႈတၢင်ႇၵေႃႉ၊ ၵေႃႉဢၼ်မီးၸႂ်ယိုၼ်းၸႂ်ယၢဝ်းလႄႈ ပွႆႇဝၢင်းၶၢင်းပိူၼ်ႈ တၢင်းၽိတ်းပိူၼ်ႈ၊ ပိၵ်ႉသမ်ႉဝႃႈ ပိူၼ်ႈႁဵတ်းရၢၼ်ႇသူႇတေႃႇႁဝ်းၼႆၵေႃႈ ႁဝ်းၶႃႈဢမ်ႇႁဵတ်းရၢၼ်ႇသူႇတေႃႇပိူၼ်ႈ။ ပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇႁဝ်းၼႆၵေႃႈ ႁဝ်းၶဝ်ႈႁဝ်းဢွၵ်ႇပိူၼ်ႈယူႇ။ ပိူၼ်ႈဢမ်ႇႁွင်ႉႁႃ ဢမ်ႇလၢတ်ႈတေႃႇႁဝ်းၼႆၵေႃႈ ႁဝ်းၶႃႈႁွင်ႉႁႃပိူၼ်ႈယူႇ လၢတ်ႈတေႃႇပိူၼ်ႈယူႇ တူင်ႉတၵ်ႉပိူၼ်ႈယူႇ။ ပိူၼ်ႈမတ်ႉၶွတ်ႇတၢင်းၽိတ်းႁဝ်း ၵႃႈၼႂ်းႁူဝ်ၸႂ်ပိူၼ်ႈ၊ ပိူၼ်ႈမတ်ႉမၢႆတၢင်းၽိတ်းႁဝ်းသေတႃႉၵေႃႈ ႁဝ်းၶႃႈဢမ်ႇမတ်ႉမၢႆတၢင်းၽိတ်းပိူၼ်ႈ၊ ႁဝ်းၶႃႈမတ်ႉဢမ်ႇၶွတ်ႇတၢင်းၽိတ်းပိူၼ်ႈ ၼႂ်းႁူဝ်ၸႂ်ႁဝ်းလႄႈ ႁဝ်းပွႆႇလွတ်ႈပၼ် ဢပျတ်ႈတၢင်းၽိတ်းပိူၼ်ႈ ဝႃႈၼႆၸိုင် မၼ်းတေပဵၼ်ၸိူင်ႉႁိုဝ်။ ပီႈၼွင်ႉၶဝ် ၼႆႉပဵၼ်တြႃးတၢင်းႁၵ်ႉမဵတ်ႉတႃႇ ၽြႃးၸဝ်ႈယေႇသုၶႃႈယဝ်ႉ။ ၽြႃးၸဝ်ႈယေႇသု မၼ်းၸဝ်ႈ သင်ႇသွၼ်သုင်းမႃႉႁဝ်းၶႃႈဝႆႉ ႁဝ်းၶႃႈၵေႃႉၼိုင်ႈလႄႈၵေႃႉၼိုင်ႈ တေလႆႈႁၵ်ႉၵၼ်။ တၢင်းႁၵ်ႉမဵတ်ႉတႃႇဝႃႈၼၼ်ႉ တေလႆႈမီးတၢင်းဢၼ်ယိူၼ်ႉၶၢမ်ႇၵၼ်၊ တေလႆႈမီးတၢင်းဢၼ်ဢဵတ်းလူၵၼ်၊ တေလႆႈမီးတၢင်းဢၼ်ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းၵၼ်ၶႃႈဢေႃႈ ပီႈၼွင်ႉၶဝ်။ ပေႃးဝႃႈႁဝ်းၶႃႈႁၵ်ႉၵၼ်တႄႉဝႃႈၼႆ ႁဝ်းၶႃႈတေပွႆႇၶၢင်းတၢင်းၽိတ်းၵၼ်ယူႇ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆ ၸင်ႇဝႃႈ ၸဝ်ႈၽြႃးယေႇသုၼႆႉ ပဵၼ်ၸဝ်ႈၽြႃးတၢင်းႁၵ်ႉမဵတ်ႉတႃႇ။ ၽြႃးၸဝ်ႈယေႇသု တူဝ်မၼ်းၸဝ်ႈ ပဵၼ်တၢင်းႁၵ်ႉမဵတ်ႉတႃႇ။ ႁဝ်းၶႃႈလႆႈႁၼ်ၵႂႃႇ ၸဝ်ႈယေႇသု မၼ်းၸဝ်ႈယိူၼ်ႉၶၢမ်ႇၵႃႈႁိုဝ်၊ မၼ်းၸဝ်ႈဢမ်ႇတွပ်ႇသူၺ်ႇ ၶဝ်ၸိူဝ်းႁဵတ်းမုၵ်ႉႁဵတ်းလိူင်ႇတေႃႇမၼ်းၸဝ်ႈ။ ပိၵ်ႉသမ်ႉဝႃႈ ပိူၼ်ႈပေႃႉပိူၼ်ႈထုပ်ႉမၼ်းၸဝ်ႈ၊ ပိူၼ်ႈယင်းဢဝ်မၼ်းၸဝ်ႈ တွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်းသေတႃႉၵေႃႈ မၼ်းၸဝ်ႈယင်းပွႆႇဝၢင်းၶၢင်းပၼ် တၢင်းၽိတ်းၶဝ် ဝူတ်ႈဢပျတ်ႈၶဝ်ၸိူဝ်းၼၼ်ႉ။ ၵွပ်ႈၼႆ ၸဝ်ႈယေႇသုဝႃႈ ၸိူဝ်ႉၼင်ႇဢၼ်မၼ်းၸဝ်ႈ ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈႁဝ်းၶႃႈၼၼ်ႉ ႁဝ်းၶႃႈၼႆႉၵေႃႈ တေလႆႈပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းပိူၼ်ႈၶဝ်ဝႃႈ။ ပေႃးဝႃႈႁဝ်းၶႃႈ ယင်းဢမ်ႇပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းပိူၼ်ႈ ဢၼ်ပိူၼ်ႈၽိတ်းတေႃႇႁဝ်းလႄႈ ႁဝ်းမတ်ႉၶွတ်ႇဝႆႉၼႂ်းႁူဝ်ၸႂ် ဢမ်ႇၼၼ်ၵေႃႈ ယင်းတွပ်ႇသူၺ်ႇပိူၼ်ႈယူႇ ဝႃႈၼႆၸိုင် ၽြႃးပဵၼ်ၸဝ်ႈၼႆႉၵေႃႈ တေဢမ်ႇပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းႁဝ်း ဢၼ်ႁဝ်းၶႃႈၽိတ်းပိူၼ်ႈတၢင်ႇၵေႃႉ ဢၼ်ႁဝ်းၶႃႈၽိတ်းပိူင်မၼ်းၸဝ်ႈၸိူဝ်းၼၼ်ႉ ဝႃႈၼႆၶႃႈ။ ပေႃးႁဝ်းၶႃႈၶႂ်ႈၽြႃးပဵၼ်ၸဝ်ႈ ဢီးလူႁဝ်း ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈတၢင်းၽိတ်းႁဝ်း ဝႃႈၼႆ ဢွၼ်တၢင်းသုတ်းပိူၼ်ႈ ႁဝ်းၶႃႈတေလႆႈပဵၼ်ၵေႃႉဢၼ် ပွႆႇဝၢင်းၶၢင်းပၼ် ဝူတ်ႈပႅတ်ႈ ဢၼ်ပိူၼ်ႈတၢင်ႇၵေႃႉ ႁဵတ်းၽိတ်းတေႃႇႁဝ်းၶႃႈၸိူဝ်းၼၼ်ႉၶႃႈ ပီႈၼွင်ႉၶဝ်ဢိူၺ်း။ မၼ်းၸဝ်ႈယင်းဝႃႈ သူးတွင်းပူၼ်ႉၶဝ်ၸိူဝ်း ယႃႉၵဝ်းသူၸိူဝ်းၼၼ်ႉလႄႈ ဢီးလူႁၵ်ႉပႅင်းရၼ်ႇသူၶဝ်ၸိူဝ်းၼၼ်ႉလႄႈ ဝႃႈၼႆၶႃႈ။ လွင်ႈတၢင်းဢၼ်တေလႆႈႁၵ်ႉပႅင်းရၼ်ႇသူ ဢၼ်ဝႃႈၼၼ်ႉ တေလႆႈမီးၸႂ်ဢၼ်ဢီးလူၶဝ် ၵွပ်ႈပိူဝ်ႈၶဝ်ဢမ်ႇႁူႉလႄႈ ႁၢႆႉမိူၵ်ႈယူႇ၊ ၵွပ်ႈပိူဝ်ႈၶဝ်ဢမ်ႇႁူႉလႄႈ ႁဵတ်းၽိတ်းတေႃႇႁဝ်းယူႇၼၼ်ႉၸိုင် ၸိူဝ်ႉၼင်ႇႁဝ်းၶႃႈႁူႉၼၼ်ႉ ႁဝ်းၶႃႈတေလႆႈယိူၼ်ႉၶၢမ်ႇ၊ ႁဝ်းၶႃႈတေလႆႈမီးၸႂ်ဢၼ်ဢီးလူၶဝ်၊ ႁဝ်းၶႃႈသူးတွင်းပူၼ်ႉၶဝ် ၸိူဝ်းဢၼ်ယႃႉၵဝ်းႁဝ်းၶႃႈ ဢၼ်ပဵၼ်ရၼ်ႇသူႁဝ်း၊ ၼင်ႇႁိုဝ်ၶဝ်ၸိူဝ်းၼၼ်ႉ ပေႃးတေႁူႉတူဝ်ၸဝ်ႈၵဝ်ႇ၊ ၼင်ႇႁိုဝ်ၶဝ်ၸိူဝ်းၼၼ်ႉ ပေႃးတေႁူႉတၢင်းၽိတ်းတၢင်းႁၢႆႉတၢင်းမိူၵ်ႈတူဝ်ၸဝ်ႈၵဝ်ႇလႄႈ ၶိုၼ်းလႅၵ်ႈလၢႆႈမႄးႁႅၼ်းတူဝ်ၸဝ်ႈၵဝ်ႇသေ ၶိုၼ်းတေပဵၼ်တႆးၵေႃႉမိတ်ႈသူၺ်ႇတေႃႇႁဝ်းၼၼ်ႉၸိုင် ႁဝ်းၶႃႈတေလႆႈသူးတွင်းပူၼ်ႉၶဝ်ယူႇၶႃႈဢေႃႈ ပီႈၼွင်ႉၶဝ်ဢိူၺ်း။ ရၼ်ႇသူၼႆႉ ဢမ်ႇလီၶႃႈၼေႃႈ။ ပိူၼ်ႈပဵၼ်ရၼ်ႇသူႁဝ်းၶႃႈၼႆၵေႃႈ ဢမ်ႇလီ၊ ႁဝ်းပဵၼ်ရၼ်ႇသူပိူၼ်ႈၼႆၵေႃႈ ဢမ်ႇလီ။ ရၼ်ႇသူဝႃႈၼၼ်ႉ ဢမ်ႇႁၵ်ႉၵၼ်ၸင်းၵၼ်၊ ဢမ်ႇၶဝ်ႈဢမ်ႇဢွၵ်ႇၵၼ်၊ ႁဵတ်းမိူၵ်ႈႁဵတ်းလိူင်ႇ ႁဵတ်းႁၢႆႉႁဵတ်းမိူၵ်ႈတေႃႇၵၼ်၊ လွမ်ဢဝ်ၵၼ်တၢႆယူႇ၊ လွမ်ပေႃႉလွမ်ထုပ်ႉၵၼ်ယူႇ။ ၼႆႉပဵၼ်တၢင်းႁဵတ်းရၼ်ႇသူ။ ပေႃးႁဝ်းၶႃႈမီးရၼ်ႇသူၼမ်ၼမ်ဝႃႈၼႆၸိုင် ယူႇဢမ်ႇပျေႃႇၵိၼ်ဢမ်ႇဝၢၼ်ၶႃႈဢေႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမီးမိတ်ႈသူၺ်ႇ တႆးၵေႃႉႁၵ်ႉၵၼ်ၼမ်ၼမ်ဝႃႈၼႆၸိုင် တေပဵၼ်တၢင်းဢၼ်လီပျေႃႇၵႃႈႁိုဝ်ၶႃႈ ပီႈၼွင်ႉၶဝ်ဢိူၺ်း။ ၵွပ်ႈၼႆၸင်ႇဝႃႈ ယႃႇပေႁႂ်ႈလႆႈမီးရၼ်ႇသူ၊ ႁႂ်ႈလႆႈမီးတႆးၵေႃႉၼမ်ၼမ်၊ ယႃႇပေႁႂ်ႈလႆႈမီးၵေႃႉဢၼ်ၸင်းႁဝ်း၊ ႁႂ်ႈလႆႈမီးၵေႃႉဢၼ်ႁၵ်ႉႁဝ်းၼမ်ၼမ်။ ၼင်ႇႁိုဝ်ပိူၼ်ႈတေႁၵ်ႉႁဝ်း ႁဝ်းၵေႃႈလူဝ်ႇႁၵ်ႉပိူၼ်ႈ၊ ၼင်ႇႁိုဝ်ပိူၼ်ႈတေဢမ်ႇၸင်းႁဝ်း ႁဝ်းၵေႃႈတေဢမ်ႇလႆႈၸင်းပိူၼ်ႈ။ ၸိူဝ်ႉၼင်ႇဢၼ်ႁဝ်းႁၵ်ႉပိူၼ်ႈ ပိူၼ်ႈၵေႃႈတေႁၵ်ႉႁဝ်း။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ် ၸဝ်ႈယေႇသုမၼ်းၸဝ်ႈ ၸင်ႇလႆႈသင်ႇသွၼ်သုင်းမႃးဝႆႉဝႃႈ ယႃႇပေတွပ်ႇသူၺ်ႇ၊ ယႃႇပေဝႃႈ မၢၵ်ႇတႃပုၼ်ႉမၢၵ်ႇတႃ ၶဵဝ်ႈပုၼ်ႉၶဵဝ်ႈ။ ပိူၼ်ႈႁဵတ်းဢမ်ႇလီတေႃႇႁဝ်း ႁဝ်းတေႁဵတ်းဢမ်ႇလီတေႃႇပိူၼ်ႈ။ ယႃႇပေမီးၸႂ်သၽေႃးၸိူဝ်းၼၼ်ႉ။ မီးၸႂ်သၽေႃးဢၼ်ယိူၼ်ႉၶၢမ်ႇလႄႈ ႁူႉဝႃႈ ပိူၼ်ႈဢမ်ႇႁူႉလႄႈႁဵတ်း၊ ႁဝ်းၶႃႈလူဝ်ႇမီးတၢင်းဢၼ်ပွႆႇဝၢင်းၶၢင်းပၼ်တၢင်းၽိတ်းပိူၼ်ႈ။ သူးတွင်းပုၼ်ႉၵူၼ်းႁၢႆႉၵူၼ်းမိူၵ်ႈရၼ်ႇသူႁဝ်း ႁႂ်ႈၶဝ်ပေႃးႁူႉဝူတ်ႈဢပျတ်ႈတၢင်းၽိတ်းၸဝ်ႈၵဝ်ႇလႄႈ လႅၵ်ႈလၢႆႈၸူဝ်ႈတႃႇဢသၢၵ်ႈၶဝ်သေ ၶိုၼ်းပဵၼ်တႆးၵေႃႉႁဝ်းမႃးၼၼ်ႉ ႁဝ်းၶႃႈလူဝ်ႇသူးတွင်းပုၼ်ႉၶဝ်တႄႉ။ ႁဝ်းၶႃႈယၢမ်ႈႁၼ်ယူႇတေႃႈလဵဝ်၊ ႁဝ်းၶႃႈလႆႈငိၼ်းယူႇတေႃႈလဵဝ်။ ၶဝ်ၸိူဝ်းႁဵတ်းဢၼ်ဢမ်ႇလီတေႃႇႁဝ်း၊ ၶဝ်ၸိူဝ်းပႄႉၵိၼ်ႁဝ်း ၼဵၵ်းၸၢၵ်ႈငႅၼ်းသီးႁဝ်း ႁဵမ်ႁူင်ႁဝ်း၊ ဢဝ်မူၵႆႇငူဝ်းၵႂၢႆးႁဝ်းၶႃႈ၊ ဢဝ်ႁိူၼ်းဢဝ်ယေး ဢဝ်သူၼ်ဢဝ်ႁိူၵ်ႈႁဝ်းၶႃႈ၊ ႁဵတ်းဢၼ်ဢမ်ႇလီဢမ်ႇငၢမ်းတေႃႇႁဝ်း။ ႁဝ်းၶႃႈလႆႈငိၼ်းလႆႈႁၼ် မီးၼမ်တႄႉတႄႉ။ ၵူၺ်းၵႃႈ ပီႈၼွင်ႉၶဝ် သူးတွင်းပုၼ်ႉၶဝ်သေၵမ်း။ သူးတွင်းႁႂ်ႈၽြႃးပဵၼ်ၸဝ်ႈ ၼႄပၼ်ၶဝ် တၢင်းႁၢႆႉတၢင်းမိူၵ်ႈၶဝ်၊ ႁႂ်ႈၶဝ်ပေႃးႁူႉဝူတ်ႈဢပျတ်ႈၶဝ်သေလႄႈ ႁႂ်ႈၶဝ်လႆႈၼွင်ႇတႃႉ ၶုၵ်းၸႂ်လႆႈမႆႈၸႂ်ဢပျတ်ႈ၊ ႁႂ်ႈၶဝ်လႅၵ်ႈလၢႆႈၸႂ်ၶဝ်သေလႄႈ ႁႂ်ႈၶဝ်လႆႈမီးၸႂ်သၽေႃးဢၼ်လီမႃး၊ ႁႂ်ႈၶဝ်ၶိုၼ်းလႆႈပဵၼ်တႆးၵေႃႉႁဝ်းမႃးၼၼ်ႉၸိုင် ႁဝ်းၶႃႈတေလႆႈသူးတွင်းပုၼ်ႉၶဝ်ယူႇယဝ်ႉ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆးၼႆႉၵေႃႈ ႁႂ်ႈလႆႈမီးၸႂ်သၽေႃးၸဝ်ႈယေႇသု၊ ၸႂ်သၽေႃးတၢင်းႁၵ်ႉမႅတ်ႉတႃႇ၊ ၸႂ်သၽေႃးဢၼ်ယိူၼ်ႉၶၢမ်ႇ၊ ၸႂ်သၽေႃးဢၼ်သိုဝ်ႈတေႃႇ၊ ၸႂ်သၽေႃးဢၼ်ၽိူၵ်ႇၶၢဝ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၵေႃႉဢၼ်မီးၸႂ်သၽေႃးဢၼ်ၽိူၵ်ႇၶၢဝ် သိုဝ်ႈတေႃႇ ယိူၼ်ႉၶၢမ်ႇ ပွႆႇဝၢင်းၶၢင်းပၼ်ဢပျတ်ႈပိူၼ်ႈၼၼ်ႉၸိုင် တေလႆႈမင်ႇၵလႃႇတၢင်းလီၵႃႈတီႈၽြႃးပဵၼ်ၸဝ်ႈ ယႂ်ႇယႂ်ႇၼမ်ၼမ်ယူႇၶႃႈဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။